လွင်ႈဢၼ်တီႈဝႃႈ SSPP လႆႈဢွၵ်ႇလိၵ်ႈၼႂ်း SSPP Info ဝႃႈ ဢၼ်လႆႈၵႂႃႇဢုပ်ႇဢူဝ်းတင်းၵူဝ်းၵၢင်ႉၼၼ်ႉ ယဝ်ႉယႃႇလီငၢမ်း ၶႅမ်ႉလႅပ်ႈတင်းသွင်ၽၢႆႇ ၼႆဝႃႈ။ ပဵၼ်ၸိူင်ႉႁိုဝ်တႄႉ ဢမ်ႇႁူႉ၊ ၶႅမ်ႉလႅပ်ႈတင်းသွင်ၽၢႆႇ ၶႅမ်ႉလႅပ်ႈပိူၼ်ႈႁႃႉ ၶႅမ်ႉလႅပ်ႈႁဝ်းတႄႉ ဢမ်ႇႁူႉ။ ၵူၺ်းၵႃႈဝႃႈ လွင်ႈၼႆႉတႄႉ ၶႃႈၵေႃႈ မႃးဝူၼ်ႉသွၼ်ႇဝႃႈ ႁဵတ်းသင်ဢေႃႈၼႆ တႆးႁဝ်းၼႆႉ ယင်းတိုၵ်ႉလႅၼ်ႈတမ်းၵူၼ်ပိူၼ်ႈယူႇတိၵ်းတိၵ်း မၼ်းတေၶိုၼ်ႈယႂ်ႇလႆႈၼႆ။ ၵွပ်ႈပိူဝ်ႈဝႃႈ ပေႃးပိူၼ်ႈၼႆႉ ႁဝ်းဢုပ်ႇတမ်းပွင်ႇၵႂၢမ်းၵၼ်ၼႃႇ ၵႂၢမ်းၵေႃႈပဵၼ်ၶႄႇၵပ်းတႆး မၼ်းပွင်ႇၵႂၢမ်းၵၼ်ၵွၼ်ႇၼႃႇ ဢုပ်ႇၵၼ်ငၢႆႈၼႃႇ ဢုပ်ႇၵၼ်ငၢႆႈၼႃႇ။ ၵူၺ်းၵႃႈ ႁဵတ်းသင်တႆးႁဝ်းၵၼ်ၼႆႉ ပႆဢုပ်ႇၵၼ်ယၢပ်ႇ သိုၵ်းတႆးၵၼ်ၼႆႉ ဢုပ်ႇၵၼ်ယၢပ်ႇ။ တႆးၵေႃႈပဵၼ်တႆးလဵဝ်ၵႃႈ ပဵၼ်ၼိူဝ်ႉလိူတ်ႈတႆးလၢႆလၢႆၼႆႉ မႄႈ ဢၼ်ဢဝ်ၵဵပ်းဢဝ်တႆးၵေႃႈ ပဵၼ်လုၵ်ႈၼွင်ႉတပႄးၵေႃႈ ပဵၼ်တႆးလၢႆလၢႆ ႁဵတ်းသင်ႁဝ်းဢုပ်ႇၵၼ်ဢမ်ႇလႆႈ။ ၵေႃႈဢမ်ႇပွင်ႇၸႂ်။ လွင်ႈၼၼ်ႉ မၼ်းပဵၼ်ယွၼ်ႉသင်၊ ပဵၼ်ယွၼ်ႉတီႈဝႃႈ ဢုပ်ႇလႆႈ ဢမ်ႇၼၼ်ၵေႃႈ ပွင်ႇၵႂၢမ်းမၼ်းၼႃႇလႄႈ ဢၵျၢင်ႉမိူၼ်ၵၼ်ပႅတ်ႈလႄႈ ပဵၼ်တေႃးသမေႃးႁသႂ်ႇၵၼ်ႁိုဝ် ဢမ်ႇၼၼ်ၵေႃႈ ဢမ်ႇယွမ်း မႂ်းဢမ်ႇယွမ်းၵဝ်ႁိုဝ် ၸင်ႇဢုပ်ႇၵၼ်ပႅတ်ႈဢမ်ႇလႆႈ။ ပဵၼ်တႆးႁဝ်းၵၼ်ၼႆႉ တီႈတႄႉမၼ်းၼႆႉ ပဵၼ်တႆးၵၼ်ၼႆႉ မၼ်းဢုပ်ႇၵၼ်ငၢႆႈၼႃႇ ဢုပ်ႇၵၼ်လႆႈငၢႆႈၼႃႇ တီႈတႄႉမၼ်း မၼ်းပွင်ႇၵႂၢမ်းမၼ်းမူတ်းဢေႃႈ။ သူယူႇၵႃႈလႂ် ဝၢၼ်ႈလႂ် ဝဵင်းလႂ် ပဵၼ်ၵူၼ်းမီးလၢႆၵေႃႉ ပဵၼ်ၵူၼ်းတႆး ပဵၼ်လၢႆႁိူၼ်းၼႆႉ မၼ်းတွင်ႈႁူႉဢႃႈ မၼ်းတေလႆႈႁူႉဢႃႈ။ သိုၵ်းတႆးႁဝ်း တေလႆႈႁူႉတင်းသွင်ၽၢႆႇ။ ပေႃးဝႃႈဢုပ်ႇပိူၼ်ႈၼႆ ဢုပ်ႇငၢႆႈ ႁဵတ်းသင်လႃႇၼႆၵေႃႈဢုပ်ႇ ပေႃးမီးပၼ်ႁႃယၢင်ႇႁူပ်ႉထူပ်းမႃးၼႆ ပေႃးဝႃႉႁွင်ႉၵႂႃႇဢုပ်ႇၼႆ တီႈၼႆႈ တႆးႁဝ်းၼႆႉ SSPP ၶဝ်ၼႆႉ ၶဝ်တေၵႂႃႇဢုပ်ႇၸွမ်းၼႆလႄႈ ယဝ်ႉၵႂႃႇၵူႈပၢတ်ႈၵူႈပၢတ်ႈ။ ၵေႃႈဢၼ်ၼႆႉၵေႃႈ ႁႂ်ႈဝူၼ်ႉပွင်ႇဝႃႈ ႁဵတ်းသင်ပေႃးတႆးႁဝ်းဢႃႈ တႅမ်ႈလိၵ်ႈၵႂႃႇ မိူဝ်ႈၶဝ်တိုၵ်းၵၼ်ၼႂ်းပွတ်းႁွင်ႇၼၼ်ႉ မၼ်းပႆႇယဝ်ႉၶႃႈ။ ဢၼ်လွင်ႈၼႆႉ ႁဵတ်းသင်လႃႇၼႆ မၼ်းပူၼ်ႉၵႂႃႇႁိုင်သေတႃႉၵေႃႈ ၵူၺ်းၵႃႈဝႃႈ ပေႃးမႃးဝူၼ်ႉမိူဝ်ႈလႂ်ၵေႃႈ တိုၼ်းမႂ်ႇမိူဝ်ႈၼၼ်ႉ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ႁဵတ်းသင်လႃႇၼႆ ပေႃးဝႃႈဢုပ်ႇပိူၼ်ႈၼႆ လၢႆပွၵ်ႈလၢႆၵမ်း ၵေႃႈသမ်ႉၵႂႃႇဢုပ်ႇမိူဝ်ႈလႂ်ၵေႃႈ ဢွင်ႇမၢၼ်တင်းသွင်ၽၢႆႇႁဵတ်းၼႆႉ ဢမ်ႇလႆႈၽိုတ်ႉ ဢမ်ႇလႆႈယိုဝ်း ဢမ်ႇလႆႈမေႃးၵၼ်ယဝ်ႉၼႆ ႁဵတ်းသင်ပေႃးတႆးႁဝ်းၼႆႉ ၸင်ႇၶဝ်ႈပႆဢုပ်ႇၵၼ်ယၢပ်ႇ ၵေႃႈယွၼ်ႉပိူဝ်ႈဝႃႈ လွင်ႈၸိူဝ်းၼႆႉၼႆႉ ဢၼ်မၼ်းဢုပ်ႇၵၼ်လႆႈ ဢုပ်ႇပၼ်ပွင်ႇၸႂ်ၵႂၢမ်းၵၼ်သေတႃႉၵေႃႈ ၵွပ်ႈပိူဝ်ႈဝႃႈ ပီႈယႂ်ႇၶဝ်ၼႆႉ မၼ်းဢမ်ႇၶႂ်ႈပၼ်တႆးႁဝ်းၼႆႉ ႁူမ်ႈၵၼ်လႆႈ ဢမ်ႇပၼ်ဢၢၼ်းပၼ်သိုၵ်းတႆးႁဝ်း ႁူမ်ႈၵၼ်လႆႈလႃးလႃး။ မၢၼ်ႈၵေႃႈမိူၼ်ၼၼ်ၼႃႇ ဝႃႉၵေႃႈမိူၼ်ၼၼ်ၼႃႇ ဢၼ်ၼႆႉပဵၼ်ၽႅၼ်ၶွင်ပိူၼ်ႈ။ ၵူၺ်းၵႃႈႁူႉဝႃႈပဵၼ်ၽႅၼ်ၶွင်ပိူၼ်ႈ ဝၢၼ်ႈၵေႃႈႁူႉ လွင်ႈဢၼ်ပဵၼ် 15 16 17 ပေႃးဝႃႈတူၺ်းၵၢၼ်မိူင်း လဵၼ်ႈၵၢၼ်မိူင်းၼႆႉ ၶဝ်ၵေႃႈတိုၼ်းႁူႉဢႃႈ။ တမ်ႈလိူဝ်ၵူၼ်းမိူင်းထမ်ႇမတႃႇၼႆႉ ၶဝ်ယင်းႁူႉ။ ႁဵတ်းသင်လႄႈ သိုၵ်းတႆးႁဝ်းၼႆႉ ဢမ်ႇႁူႉႁႃႉ ဢၼ်ဝႃႈၼၼ်ႉ။ ပေႃးၵႂႃႇႁဵတ်းၵေႃႉပိူၼ်ႈၼႆ ႁဝ်းလႆႈသင်မႃး။ ဝၼ်းမိူဝ်ႈၼႆႉ ဢၼ်ႁဝ်းၵႂႃႇလၢႆပီလႃႈၼႆႉ ဢၼ်ၼႆႉ တမ်ႈတႄႇ ၶူဝ်းၶဵဝ်ၵႂႃႇႁူမ်ႈတင်း FPNCC ၼႆႉ တၢင်းပွတ်းႁွင်ႇၼႆႉ မိူင်းတႆးပွတ်းႁွင်ႇၵေႃႈ သုမ်းၵႂႃႇလၢႆဝဵင်း လၢႆတဵင်းလၢႆ တင်ႈတႄႇ ၶူဝ်းလၢႆးဢွၵ်ႇမႃးၼၼ်ႉၵေႃႈ မိူင်းတႆးပွတ်းႁွင်ႇၼၼ်ႉၵေႃႈ ဢမ်ႇၸၢင်ႈၵတ်းယဵၼ် တေႃႇထိုင်ဝၼ်းမိူဝ်ႈၼႆႉ ပဵၼ်ပၢင်တိုၵ်း တေႃႇထိုင်ဝၼ်းမိူဝ်ႈၼႆႉ။ ၵမ်းၼႆႉ ပၢင်ၽိတ်းၸိူဝ်းၼႆႉ ၶဝ်ၼႄၽႂ်လႃႇၼႆ ထႅင်ႈမၼ်းၼႄၶူဝ်းလၢႆး မၼ်းၼႄၶူဝ်းလၢႆးၼႆႉ ဢၢႆႈလႂ်ၶေႃႈဝႃႈ ပေႃးဝႃႈၶူဝ်းၶဵဝ်ဢမ်ႇၸွႆႈတိုၵ်း ၸွႆႈၶဝ်ၸိူဝ်းၼၼ်ႉ တိုၵ်းလုပ်ႇၶူဝ်းလၢႆးၼႆႉ ၵမ်းၼႆႉ ၶဝ်ၵေႃႈတေယူႇဢမ်ႇလႆႈဝႃႈ။ ဢၼ်ၼႆႉႁႃႉ ပၢႆးဝူၼ်ႉၵူၼ်းလူင် ၼႆႉ ပၢႆးဝူၼ်ႉ ဢၼ်ၼႆႉ ဢၢႆႈၶေႃႈမၼ်းဢဝ် ပီႈဢၢႆႈပဵၼ်ၵူၼ်းလၢတ်ႈၵေႃႈ ဢမ်ႇပွင်ႇၸႂ်။ ပိူၼ်ႈၼႆႉ ပၼ်ၶဝ်ယူႇဢႃႈ ၶဝ်ဢမ်ႇမီးၶႂၢမ်းၶျွပ်ႈထမ်း။ ႁဵတ်းသင် မိူဝ်ႈတိုၵ်းမၢၼ်ႈယူႇ သမ်ႉၵႂႃႇၸွႆႈ ပေႃးတေဝႃႈမၼ်း ၵႂၢမ်းၸိူဝ်းၼႆႉ ဢၼ်ၸိူဝ်းၼႆႉလႄႈ ပိူၼ်ႈၶႂ်ႈဢဝ် SSPP ၼႆႉၵေႃႈ ယွၼ်ႉပိူဝ်ႈပဵၼ်ၸိူင်ႉၼၼ်။ ပိူၼ်ႈတိုၵ်းမၢၼ်ႈ ၶဝ်ဢမ်ႇၸွႆႈ။ မိူဝ်ႈပိူၼ်ႈတိုၵ်းတႆး ၶဝ်ႁွင်ႉမႃးၸွႆႈ ပိူၼ်ႈၵေႃႈၸွႆႈ။ ပိူၼ်ႈၸွႆႈႁဵတ်းသင်လႃႇ ပိူၼ်ႈၵေႃႈၶႂ်ႈလႆႈမိူင်းႁဝ်းလူး။ ဝၼ်းမိူဝ်ႈၼႆႉ ဝႂ်ၵပ်းတူဝ်ဢႃႈ ဝႂ်ၵႃး ဝႂ်ဢႃႈ ၶဝ်ႈၼႂ်းမိူင်း ၶဝ်ႈၼႂ်းပလွင် လႆႈဝႂ် ဢၼ်ပလွင်ၵုမ်းၵမ်ၼၼ်ႉ လႆႈၼႄ ဝႂ်ၵပ်းတူဝ်ဝႃႈ ဝႂ်ၵႃးၸိူဝ်းၼႆႉ လႆႈၼႄ။ မၢၼ်ႈၵေႃႈ ဢမ်ႇၵႂႃႇႁဵတ်းသင်လႆႈ ၼႂ်းဝၼ်းၼၼ်ႉၼႆႉ မီးတႄႉတႆးႁဝ်း တင်းပွတ်းႁွင်ႇပွတ်းၸၢၼ်း မၼ်းၺွပ်းၵႂႃႇ ၺွပ်းၵႂႃႇ ၵႃးၵူၼ်းမိူင်းၼႆႉ လိၼ်ၸဵၼ်ၵႃးၼၼ်ႉ ဝႂ်ၶွၼ်ႇယၢင်ႇၸိူဝ်းၼႆႉ တီႈတႄႉမၼ်းၵေႃႈ ဝၼ်းမီးၵေႃႈ ႁႂ်ႈၶဝ်မႃးႁဵတ်းလႄႈ ၵူၼ်းမိူင်းႁဝ်းပႆႇၺွပ်းၵႂႃႇႁဵတ်းၼၼ် ယၢင်ႇတီႈတႄႉမၼ်း ၵူၼ်းသိုၵ်းႁဝ်းၼႆႉ လူဝ်ႇလႆႈလၢတ်ႈ ဝႃႈတၢင်းႁွင်ႇတၢင်းၸၢၼ်းၼႃႇ သူလူဝ်ႇလႆႈလၢတ်ႈ လွင်ႈၸိူဝ်းၼႆႉ။ ၵူၺ်းၵႃႈ သူၵေႃႈ ဢဝ်ႁူၵႂႃႇၼႃး ဢဝ်တႃၵႂႃႇႁႆႈၵေႃႈ ဢဝ်ယဝ်ႉလၢႆလၢႆ ပိူၼ်ႈၶႂ်ႈႁဵတ်း ႁဵတ်းတင်းၸိူဝ်ႉၶိူဝ်းၸဝ်ႈၵဝ်ႇ ဢမ်ႇႁဵတ်းဢမ်ႇၶႄႇ။ ဢၼ်ၼႆႉၼႃႇ ဢၼ်ပဵၼ်ၵူၼ်းမိူင်းတႆးၼႆႉ မၼ်းလီမိူဝ်ႇလီၸၢၼ်း။ ႁဵတ်းသင်လႃႇ ၵူၼ်းမိူင်းဢမ်ႇႁဵတ်းဢမ်ႇၶႄႇ ၸူးသမ်ႉႁတ်းလၢတ်ႈမၼ်း ၵေႃႈၵူၼ်းၸၢႆးဢၢႆႈယႂ်ႇလူင် သူၵဵပ်းၵႂႃႇမူတ်းယဝ်ႉလူး။ ၵိုတ်းၵူၼ်းထဝ်ႈ ၵူၼ်းမႄႈယိင်းၼႆႉၼႃႇ တႄႉဝၼ်းၼႆႉ ၵျွင်းဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼႆ။ သုၼ်ႇလႆႈသုၼ်ႇပဵၼ် လွင်ႈလွတ်ႈသဝ်းၶေႃၼႆႉ တပ်ႉသိုၵ်းၶဝ်ၼႆႉ ပေႃးၵူၼ်းမိူင်းတုၵ်ႉၶၶၢတ်ႇၸႂ်မႃးၼႆ ၵႂႃႇတၢင်ႇၵႂႃႇလၢတ်ႈၼၼ်ႉၵေႃႈ ယဝ်ႉဝႃႈ ၶဝ်ဢမ်ႇမႃးဢဝ်ဢယေးသင်လႆႈ ၶဝ်ဢမ်ႇႁဵတ်းသင်ဝႃႈႁဝ်းလႆႈ။ ဝၼ်းမိူဝ်ႈၼႆႉၼႃႇ ၶဝ်ဢမ်ႇႁဵတ်းသင်ဝႃႈႁဝ်းလႆႈ။ ၶဝ်ၵေႃႈဢမ်ႇႁတ်း ပေႃးၵၢၼ်ၼႃႇ တၢင်းၼိူဝ်ပႆႇသင်ႇမႃး ၵူဝ်ထိုၵ်ႈလိူဝ် ထိုၵ်ႈ NCA ၼႆ တၢင်းၼႆႉၵေႃႈ မၼ်းပဵၼ်ဢူၺ်းလီၵၼ်ၼေႃႈ မၼ်းၸၢင်ႈႁဵတ်းၼႆ မၼ်းၵေႃႈပဵၼ်ၸိူင်ႉၼႆ တၢင်းႁွင်ႇၵေႃႈမိူၼ်ၵၼ် တၢင်းၸၢၼ်းၵေႃႈမိူၼ်ၵၼ်ၼႃႇ။ ဢၼ်ၼႆႉၶႃႈၼႃႇ တီႈၵူၼ်းမိူင်းႁဝ်းလႆႈပၢႆႈ ပေႃးႁူႉၸၢင်ႈၸၢင်ႈ ပေႃးတေဢမ်ႇၵိုတ်းဢႃႈ။ ဝၼ်းမိူဝ်ႈၼႆႉ သူလွမ်တူၺ်းလႄႈ ၵူၼ်းသိုၵ်း ဢဝ်ၵူၼ်းလူင်သူၼႆႉ သူပၵ်းတႃတူၺ်းလူး ၵူၼ်းမိူင်းတႆးႁဝ်း ဝၢၼ်ႈလႂ်ဝၢၼ်ႈလႂ် သူလွမ်တူၺ်းလူး။ ပိူၼ်ႈၶၢႆႁိူၼ်းၶၢႆယေးၵၼ် မၢင်ၵေႃႉ ပိူၼ်ႈပႅတ်ႈႁိူၼ်းပႅတ်ႈယေးပၢႆႈၵၼ်ၼႃႇ ဝၼ်းမိူဝ်ႈၼႆႉ။ ပေႃးမိူဝ်ႈၼၼ်ႉ သူတႃႇဝၼ်းမိူဝ်းၼႃႈလူး ႁႅင်းႁူဝ်ၵူၼ်းဝႃႈ သူတေဢဝ်ၵႃႈလႂ်မႃး။ ၽႂ်တေမႃးသႂ်ႇၶွၼ်ႇသူၼႆႉ ၵႂႃႇၵဵပ်းဢဝ်ၶွၼ်ႇၵႃႈလႂ်မႃး။ သူတေၵႂႃႇဢဝ်ၵူၼ်းၵႃႈလႂ်မႃး ပေႃးသူဢမ်ႇႁႄႉၵင်ႈပၼ်ၵူၼ်းမိူင်းႁဝ်း ဢွၼ်ၵၼ်ပၢႆႈ ၵူၼ်းဢၼ်ၼၼ်ႉ မၼ်းၶႂ်ႈပၢႆႈလူး။ တင်းႁိူၼ်းယေးယေး ပႅတ်ႈသူၼ်ပႅတ်ႈၼႃး မႃးႁႃၵိၼ်တၢင်းၼႃႈလႄႈ တေပဵၼ်ႁိုဝ်ၼမ်ႁူႉ ဢမ်ႇၶႂ်ႈပၢႆႈ။ ၵူၺ်းၵႃႈ လွင်ႈလွတ်ႈလႅဝ်းသဝ်းၶေႃ လွင်ႈဢၼ်လႂ် ၸၢဝ်းၶိူဝ်းဢၼ်ႁဝ်းလႆႈပိုင်ႈဢိင် သိုၵ်းတႆးႁဝ်းၼႆႉ မၼ်းမီးသင်။ ဢၼ်သိုၵ်းတႆးႁဝ်းလႆႈပိုင်ႈၵူၼ်းမိူင်းလႆႈၼမ်ၼႃႇ။ ၶႂ်ႈလႆႈၵူၼ်းၵေႃႈယွၼ်း ၶႂ်ႈလႆႈၶွၼ်ႇ ၶႂ်ႈလႆႈၵေႃႈယွၼ်း။ ၵူၺ်းၵႃႈ ပေႃးၵူၼ်းမိူင်းႁဝ်းၵႂႃႇ လုၵ်ႉတၢင်းယၢပ်ႇၶိုၼ်ႈမႃးၼႆ သိုၵ်းတႆးႁဝ်းသမ်ႉႁဵတ်းသင်ပၼ်ၵူၼ်းမိူင်းလႆႈ။ ဢၼ်ပိူၼ်ႈယွပ်ႉၵႃးၼႆႉ ၶႃႈဢမ်ႇႁၼ်ၸွမ်းၼႃႇ။ ဢၼ်တီႈသိုၵ်းတႆးႁဝ်းၸိူဝ်းၼႆႉ ဢမ်ႇႁတ်းတၵ်ႉသဵင် ဢမ်ႇႁတ်းဝႃႈပၼ်မၢၼ်ႈယွပ်ႉ။ လိၼ်ၶျိၼ်ႇၵႃးၼႆႉ တီႈတႄႉမၼ်း သူၵေႃႈလၢတ်ႈၼႆ ၵူၼ်းလူင်တႆးၵေႃႈ ထူဝ်း သႅတ်ႉၽူင်းႁႃလႄႈဝႃႈ ယႃႇပေယွပ်ႉၵႂႃႇ မိူဝ်ႈႁဵတ်းသူ ပေႃးမၼ်းႁဵတ်းမၼ်း ဢၼ်ၼႆႉမၼ်းလီ မၼ်းတေတိုၵ်းၵူၼ်းမိူင်းႁဝ်း တေပၢႆႈတီႈလီ မၼ်းႁဵတ်းဢမ်ႇလႆႈ ႁဵတ်းဢမ်ႇမၢၼ်ႇမႅၼ်ႈၵေႃႈ သူၵေႃႈမီးႁဵတ်းႁႂ်ႈမၢၼ်ႇမႅၼ်ႈ။ ဢၼ်ၼႆႉၼႃႇ မၢင်ၵမ်းၵမ်းၼႆႉ ပလွင်ၶဝ်ၵေႃႈလႅတ်း ၶဝ်ၵေႃႈလႅတ်းဢွၵ်ႇဝႆႉ ၶွၼ်ႇဝႆႉယၢင်ႇၼႂ်းၼႃႈတီႈၶဝ်ၼၼ်ႉ ၶဝ်ဢမ်ႇယွပ်ႉၼႃႇ။ ႁဵတ်းပေႃးႁဵတ်းၼၼ်မႃးၼႆ မၢၼ်ႈၵေႃႈဢမ်ႇႁတ်းၵႂႃႇၵဝ်းလူး ၼႂ်းၼႃႈတီႈၶဝ်ၼၼ်ႉ ပဵၼ်သိုၵ်းၶဝ်ၼႃႇ။ ၶဝ်ၵေႃႈလႅတ်းၶွင်ၶဝ်ၼႃႇ။ ပေႃးမႃးဝူၼ်ႉတူၺ်းၼႃႇ ႁဵတ်းၸိူင်ႉတႆးႁဝ်း သမ်ႉႁဵတ်းယဵၼ်သီႇသီႇ ဢမ်ႇႁတ်းတၵ်ႉသဵင် ဢမ်ႇႁတ်းလၢတ်ႈသင်ဢိတ်း။ ဢၼ်မၢၼ်ႈႁဵတ်းတႄႉ တင်းၵူၼ်းမိူင်းယွပ်ႉၵႃးယွပ်ႉလူတ်ႉၵႂႃႇၼႆႉ ပဵၼ်ၽုင်ပဵၼ်ၽုင်ၼႆႉ မိူဝ်ႈလဵဝ်သိုဝ်ႉၶၢႆၵၼ်ယဝ်ႉၼႃႇ ၵႃႈမီးဝႃႈ တေႃႈလဵဝ်ၼႆႉ ပိူၼ်ႈဢဝ်ၵၼ်ၼေႃႈ ႁႃသိုဝ်ႉ တေၶၢႆၼႆႉ ၶၢႆဢမ်ႇလႆႈၼႃႇ။ ဢၼ်မီးဝႆႉတေၶၢႆၼႆႉ ၶၢႆဢမ်ႇႁတ်းသိုဝ်ႉၼႃႇ ဢမ်ႇႁတ်းၶီႇလူး မီးၵေႃႈမိူၼ်မီးဢႃႈ တေႃႈလဵဝ်ၼႆႉ မိူဝ်ႈဝၢၼ်ႈမိူင်းႁဝ်း ယဵၼ်သီႇသီႇ မိူင်းႁဝ်း မိူၼ်ၸိူင်ႉၼႆဢႃႈ။ ၵေႃႈၼၼ်ႉ ၽၢၵ်ႇထိုင်ၵူၼ်းလူင်ၼႆႉ သူတူၺ်းၵူၼ်းမိူင်းႁဝ်းၽွင်ႈ သူယႃႇပေယူႇၼႂ်း ပလၢင်ႇငိုၼ်းပလၢင်ႇၶမ်းဢေႃႈ ၵေႃႈၼႆႉ မိူဝ်ႈၼႆႉၵေႃႈ သူတူၺ်းၵူၼ်းမိူင်းၽွင်ႈ ၵမ်းလိုၼ်းမႃး တေဢမ်ႇၵိုတ်းသင် ၼႂ်းမိူင်းတႆးႁဝ်း။ မႂ်ႇသုင်ၶႃႈ။